မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ ၽွၼ်းလီၽွၼ်းၸႃႉ လႄႈ ၶေႃႈဢၼ်ထုၵ်ႇလီလႆႈၾၢင်ႉ ၵဵဝ်ႇလူၺ်ႈလွင်ႈယႃႈၼူမ်ၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈယႃႈၼူမ်ၼႆ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇၼႆၶႃႈဢေႃႈ။ မၢင်ၵေႃႉၼႆၵေႃႈ တေလႆႈၸႂ်ၼူမ်ၼႃႇ တေမီးဝႆႉၵိုၵ်းထူင်ၵိုၵ်းထွင်း ၵိုၵ်းႁိူၼ်းၵိုၵ်းယေး လႄႈၸိူဝ်းၼႆႉၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ် လႄႈ ယႃႈယႃၼႆၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈ လိူဝ်သေဝႃႈ လူဝ်ႇလႆႈၾၢင်ႉတူၺ်းဝႃႈ ယႃႈၼူမ်တီႈဢၼ်ႁဝ်းၶႃႈမီးဝႆႉယူႇၼၼ်ႉ ႁဵတ်းဢွၵ်ႇမိူဝ်ႈလႂ် ဢႃႇယုဢသၢၵ်ႈမၼ်းမူတ်းမိူဝ်ႈလႂ်ယဝ်ႉၼႆ ႁဝ်းၶႃႈၼႆၵေႃႈ လူဝ်ႇလႆႈၾၢင်ႉတူၺ်းပႃးတူဝ်ၸဝ်ႈၵဝ်ႇဝႃႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈၵဝ်ႇၼၼ်ႉ ၸွင်ႇပႃးၸႂ်ၵူၼ်းတီႈဢၼ်တိတ်းၸပ်းၸွႆးယႃႈၼူမ်ဢၼ်ဝႃႈၼၼ်ႉႁိုဝ်။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတိတ်းၸပ်းၸွႆးၸႂ်ႉတိုဝ်းယႃႈၼူမ်ႁႅင်းၼႃႇၼႆၵေႃႈ မၼ်းတေတိူဝ်ႉၶိူၵ်ႈတေႃႇပႃးယူႇလီႁဝ်းၶႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးလဵပ်ႈႁဵၼ်းတူၺ်းၽွၼ်းလီမၼ်းၵွၼ်ႇၶႃႈၼေႃႈ ဝႃႈ ယႃႈၼူမ်ဢၼ်ဝႃႈၼႆႉ မၼ်းၸွႆႈထႅမ်ဢီႈသင်ၽွင်ႈၼေႃႈ။ ၶေႃႈထီႉၼိုင်ႈၶႃႈ မၼ်းၼႆႉၵေႃႈ တေၸွႆႈယူတ်းယႃပၼ် ႁူဝ်ပၼ်ႇႁူဝ်မဝ်းၼႆဢေႃႈ။ မၢင်ၵေႃႉၼႆႉ ႁူဝ်ပၼ်ႇႁူဝ်မဝ်း တႃလပ်းသိင်ႇႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမႃးၼူမ်ယႃႈၼူမ်ၼႆ မၼ်းၵေႃႈတေၸွႆႈထႅမ်ပၼ်လႆႈၼႆၶႃႈ။ ၶေႃႈထီႉသွင်ၼႆႉၵေႃႈ တေၸွႆႈႁဵတ်းႁႂ်ႈ ပေႃးဝႃႈမႃးၼူမ်ယဝ်ႉၼႆၵေႃႈ မိူၼ်ႁၢင်ႈသမ်ႉပေႃးႁၢႆႁိူဝ်ႉႁၢႆမွႆႈၶႃႈၼေႃႈ လူမ်းထူၺ်ႈၸႂ် ၸိုၼ်ႈပၢင်ႇသႂ်လူင်းၵႂႃႇ ႁဵတ်းၸိူင်ႉၼႆၼေႃႈ။ ၶေႃႈထီႉသၢမ်ၼႆႉ ပေႃးဝႃႈပဵၼ်ယႃႈၼူမ်ၼမ်ႉၼႆၶႃႈၼႃႇ ယင်းၸၢင်ႈဢဝ်မႃးတႃးႁွႆးဢၼ်ၺႃးမႅင်းၶူပ်းဝႃႈ ဢီႈသင်သေမဵဝ်းမဵဝ်း ၶူပ်းဝႃႈသင်ဝႃႈၸိူင်ႉၼႆ ၸွႆႈလႆႈၶႃႈၼေႃႈ။ ၸွႆႈလႆႈတီႈမၼ်းၶူပ်းမၼ်းၶၼ် ပႃးၸဵမ်တီႈမၼ်းၵႆဝႃႈ ႁၢင်ႈဝႃႈႁဵတ်းၼႆလႆႈၼေႃႈ။ ဢၼ်ၼႆႉပဵၼ်ၽွၼ်းလီမၼ်းၼႆဢေႃႈ။ ၵမ်းၼႆႉသမ်ႉ ႁဝ်းၶႃႈမႃးတူၺ်း ၸွင်ႇႁဝ်းၼႆႉ ၶဝ်ႈပႃးၼႂ်းသႅၼ်းတီႈၸပ်းၸွႆးယႃႈၼူမ်ယဝ်ႉႁိုဝ်ၼႆ မၢင်ၵေႃႉၼႆႉၸိုၵ်းၼႃႇၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈ မီးဝႆႉၵိုၵ်းထူင်ၵိုၵ်းထွင်း ၵိုၵ်းႁိူၼ်းၵိုၵ်းယေး ယူႇလၢႆလၢႆၵေႃႈ ဢဝ်ယႃႈၼူမ်ၼႆႉ မႃးၼူမ်ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၼူမ်ယႃ ၼမ်လိူဝ်သေ 10 ပွၵ်ႈတေႃႇဝၼ်း ဢမ်ႇၼၼ် မၢင်ၵေႃႉၼႆႉၶႃႈၼႃႇ ၼူမ်တိၵ်းတိၵ်း 10 ၼႃးထီး 10 မိၼိတ်ႉလႆႈၼိုင်ႈပွၵ်ႈၼႆၶႃႈ။ မၢင်ၸိူဝ်းၼႆႉၵေႃႈ ၼူမ်ယူႇတႃႇသေႇၵူႈၶၢဝ်းယၢမ်းၼႆ ဢၼ်ၼႆႉပွင်ႇဝႃႈ ႁဝ်းၶႃႈတိတ်းၸပ်းယႃႈၼူမ်ယဝ်ႉႁဵတ်းၼႆဢေႃႈ။ မၢင်ၵေႃႉၼႆႉ ယႃႈၼူမ်ၼႆႉ ဢဝ်ဝႆႉတီႈၼႂ်းထူင်ၼႂ်းထွင်း မီးဝႆႉႁိမ်းၽိူၼ်တီႈၼင်ႈဝႃႈ ႁဵတ်းၸိူင်ႉၼႆယူႇတႃႇသေႇႁဵတ်းၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းၵေႃႈၶႂ်ႈၶဝ်ႈသႅၼ်းတီႈဝႃႈတိတ်းၸပ်းယႃႈၼူမ်ယဝ်ႉၼႆဢေႃႈ။ မၢင်ၵေႃႉၼႆႉ ၼူမ်ၸမ်ၼႃႇၶႃႈၼေႃႈ။ တီႈတႄႉမၼ်းၼႆႉ ယႃႈၼူမ်ၼႆႉ ႁဝ်းၶႃႈဢဝ်ငႃႈႁႂ်ႈမၼ်းၵႆၶူၼ်ၼင်ႁဝ်းၶႃႈဢိတ်းၼိုင်ႈႁေ မၼ်းၵေႃႈလႆႈၼေႃႈ။ မၢင်ၵေႃႉၼႆႉ ဢဝ်မႃးၼူမ်ၸမ်ၸမ် မၢင်ၵေႃႉၼႆႉ ထိုင်ၶၼ်ႈတီႈဢဝ်လွတ်ႇယႃႈၼူမ်ၼႆႉၶႃႈၼႃႇ သဵပ်ႇဝႆႉတီႈႁူးၶူၼ်ၼင် ႁဵတ်းၸိူင်ႉၼႆၵေႃႈမီးၶႃႈ။ ပေႃးဝႃႈႁဝ်းၶႃႈယူႇလီၵိၼ်ဝၢၼ်ယူႇ ႁဝ်းဢမ်ႇပဵၼ်သင်သေၵေႃႈ ႁဝ်းၼူမ်ယႃႈၼူမ်တိၵ်းတိၵ်း ပေႃးဝႃႈၼႆၸိုင်ၼႆ မၼ်းၵေႃႈတေႁဵတ်းႁႂ်ႈတိူဝ်ႉၶိူၵ်ႈပႃးယူႇလီႁဝ်း။ ဢၼ်ၼႆႉၼႆႉ မၼ်းၶဝ်ႈပႃးၼႂ်းသႅၼ်းတီႈဝႃႈ ႁဝ်းၶႃႈတိတ်းၸပ်းၸွႆးယိၼ်းယႃႈၼူမ်ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶေႃႈယုပ်ႈယွမ်းမၼ်းၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၼူမ်ယႃႈၼူမ်တိၵ်းတိၵ်း ပေႃးဝႃႈၼႆၸိုင်ၼႆ မၼ်းၵေႃႈတေတိူဝ်ႉၶိူၵ်ႈတေႃႇ တၢင်းသဵၼ်ႈတၢင်းထူၺ်ႈၸႂ်ႁဝ်းလႆႈႁဵတ်းၼႆၼေႃႈ။ ယွၼ်ႉပိူဝ်ႈဝႃႈ ယႃႈၼူမ်ၼႆႉ မၼ်းၵေႃႈတေမီးလၢႆလၢႆမဵဝ်း တီႈမႃးလေႃးလႄးၵၼ်ဝႆႉၶႃႈၼေႃႈ။ မၼ်းၼႆႉၵေႃႈတေမီးသၢၼ်မၢင်ၸိူဝ်းမၢင်ဢၼ် တီႈဢၼ်ၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈၶိူင်ႈဢၢင်ႇၵႃႇတူဝ်ၶိင်းႁဝ်းၶႃႈလႆႈၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈၶူၼ်ၼင်ႁဝ်းႁႅင်ႈႁႃႉ ဢမ်ႇၼၼ်ၵေႃႈ ဢၼ်ပဵၼ်ၵူင်ၶူၼ်ၼင်ႁဝ်းၶႃႈၸဵပ်းယဵၼ်းဝႃႈ ပွတ်ႇၸဵပ်းယဵၼ်းဝႃႈ သင်ဝႃႈႁဵတ်းၸိူင်ႉၼႆလႆႈၼႆၶႃႈဢေႃႈ။ မၢင်ၵေႃႉၼႆႉ ပေႃးဝႃႈၼူမ်တိၵ်းတိၵ်း တိတ်းၸပ်းၸွႆးႁႅင်းၼႃႇ မၼ်းမိူၼ်ၸိူင်ႉပိူၼ်ႈတိတ်းၸပ်းၸွႆးယိၼ်းယႃႈမဝ်းၵမ်ၼၼ်ႉယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ဢၼ်လေႃးလႄးၵၼ် တႃႇတေႁဵတ်းဢွၵ်ႇမႃးပဵၼ်ယႃႈၼူမ်ၼၼ်ႉၶႃႈၼႃႇ မၼ်းၼႆႉၵေႃႈတေတိူဝ်ႉၶိူၵ်ႈပႃးဢၼ်ပဵၼ် ဢွၵ်းဢေႃဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မၢင်ပွၵ်ႈမၢင်လႂ် မၢင်ၵေႃႉမၢင်ၵူၼ်းၼႆႉၶႃႈၼႃႇ လႆႈႁပ်ႉၽွၼ်းတုမ်ႉယွၼ်ႈထိုင်ၶၼ်ႈတီႈ ႁၢဝ်ႈႁၢဝ်ႈႁႅင်းႁႅင်း ၸိူင်ႉၼႆပႃးထႅင်ႈ လူးၵွၼ်ႇ ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼူမ်လႆႈၼေႃႈ ၵူၺ်းၵႃႈဝႃႈ ယႃႇပေႁႂ်ႈႁဝ်းၶႃႈတိတ်းၸပ်းၸွႆးယိၼ်းမၼ်း ႁဵတ်းၸိူင်ႉၼႆၼေႃႈ။ လိူဝ်သေၼၼ်ႉၶႃႈ ၵူၼ်းတီႈဢၼ်တိတ်းၸပ်းယိၼ်းယႃႈၼူမ်ႁႅင်းၼႃႇၼႆႉ ယင်းတိူဝ်ႉၶိူၵ်ႈပႃးပိူင်ၾၢင်ႁၢင်ႈလူးၵွၼ်ႇၼႆၶႃႈဢေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ သင်ၸိူဝ်ႉၼင်ႇဝႃႈ တိုၵ်ႉပဵၼ်ၵူၼ်းၼုမ်ႇၵူၼ်းၵမ် ဢမ်ႇၼၼ်ၵေႃႈ ၵူၼ်းသႅၼ်းလႂ်ၵေႃႈယဝ်ႉ ၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၼႆ ယူႇယူႇၵေႃႈ ဢဝ်ယႃႈၼူမ်မႃးၼူမ် မႃးၼူမ် မႃးၼူမ်ၼႆၸိုင် မၼ်းၵေႃႈတေႁဵတ်းႁႂ်ႈပိူၼ်ႈႁၼ်ဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းမီးတၢင်းပဵၼ်ၸပ်းတူဝ်ယူႇၼႆ ယႃႈသမ်ႉပေႃးဢမ်ႇၽၢတ်ႇမိုဝ်း ဢမ်ႇၽၢတ်ႇတူဝ် ဢမ်ႇၽၢတ်ႇၶိင်း ပိူၼ်ႈၵေႃႈတေဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ႁႄႉလႄႈ ပေႃးဝႃႈ ၼူမ်ယူႇတႃႇသေႇၼႆ ယင်းမီးတိုဝ်ႉတၢင်း ၸၢင်ႈတိတ်းၸပ်းၸိူဝ်ႉတီႈႁူးၶူႈၼင်ၼေႃႈ။ ၵၢၼ်တီႈႁဝ်းၶႃႈ မၢင်ၵေႃႉၼႆႉ လိုမ်းဢဝ်ယႃႈၼူမ်တူဝ်ၸဝ်ႈၵဝ်ႇၵႂႃႇၶႃႈၼေႃႈ ၵႂႃႇယိမ်ၶူဝ်းပိူၼ်ႈမႃးၼူမ်ၼႆ ဢၼ်ၼႆႉၵေႃႈ ၸၢင်ႈတိတ်းၸပ်းၸိူဝ်ႉမႅင်းတီႈပိူၼ်ႈ လူၺ်ႈတီႈႁဝ်းၶႃႈ ဢမ်ႇတၼ်းလႆႈႁူႉတူဝ် ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆၵေႃႈ ႁႂ်ႈလႆႈၾၢင်ႉသတိၵၼ်ၼႆၼေႃႈ။ ႁဝ်းမႃးတူၺ်း ႁဝ်းမႃးလဵပ်ႈႁဵၼ်းတူၺ်းထႅင်ႈ လွၵ်းလၢႆးၼင်ႇႁိုဝ်ႁဝ်းၶႃႈတေတိုတ်းလႆႈၼေႃႈ လွၵ်းလၢႆးတိုတ်းယႃႈၼူမ်ၼႆၶႃႈ။ သင်ႁူပ်ႉထူပ်းႁၼ်ဝႃႈ တူဝ်ၸဝ်ႈၵဝ်ႇၼၼ်ႉၼႆ တိတ်းၸပ်းယိၼ်းယႃႈၼူမ်ယဝ်ႉၼႆ ႁႂ်ႈငိူင်ႉဝႄႈလွင်ႈဢဝ်ယႃႈၼူမ်တိတ်းၸပ်းတူဝ်ဝႆႉယူႇတႃႇသေႇၼႆၶႃႈၼေႃႈ။ ယႃႇပေဢဝ်ယႃႈၼူမ်ၼႆႉ တိတ်းၸပ်းၵိုၵ်းတူဝ်ႁဝ်းၶႃႈဝႆႉ ႁႂ်ႈဢဝ်ဝႆႉတီႈၵႆၵႆၼႆၶႃႈၼေႃႈ။ ပေႃးဝႃႈမၼ်းၵႆၼႃႇ ႁဝ်းသမ်ႉတေလႆႈလုၵ်ႉ တေလႆႈပႆၵႂႃႇဢဝ်ၼႆ မၼ်းၵေႃႈတေႁဵတ်းႁႂ်ႈ ႁဝ်းၶႃႈၼူမ်မႃးဝႃႈ တေမီးၸႂ်ၸိူင်ႉၼၼ်မႃးၼႆၼေႃႈ။ ၶေႃႈထီႉသွင်ၼႆၵေႃႈ ႁဝ်းၶႃႈၵိုင်ႇလီလႆႈၸႂ်ႉယႃႈၼူမ် ႁႂ်ႈမၼ်းထုၵ်ႇမႅၼ်ႈလွၵ်းလၢႆးမၼ်းၼႆၼေႃႈ။ မိူဝ်ႈႁဝ်းၶႃႈႁူဝ်ပၼ်ႇႁူဝ်မဝ်း တႃလပ်းသိင်ႇဝႃႈသင်ဝႃႈၸိူဝ်းၼႆႉ ႁဝ်းၶႃႈၸင်ႇၵွႆႈဢဝ်မႃးၼူမ်ၼႆၶႃႈ။ ပေႃးဝႃႈႁဝ်းၶႃႈယူႇလီၵိၼ်ဝၢၼ်ယူႇ ႁဝ်းဢမ်ႇပဵၼ်သင်တႄႉၵေႃႈ ယႃႇပေဢဝ်မႃးၼူမ်ယဝ်ႉၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၼႆၶႃႈ မိူဝ်ႈလႂ်တီႈဝႃႈ ဢမ်ႇယႃႇလွတ်ႈလႆႈၵႃႈၼၼ်ႉၵူၺ်း ၸင်ႇၵွႆႈဢဝ်မႃးၸႂ်ႉ ဢဝ်မႃးၼူမ်ၼႆၼေႃႈ။ ဢေႃႈၶႃႈ ၵမ်းၼႆႉ တွၼ်ႈတႃႇမၢင်ၵေႃႉသမ်ႉဝႃႈ ႁဝ်းတႄႉၵေႃႈ ဢမ်ႇပဵၼ်သင်ၵူၺ်း ၵႃႈဝႃႈထူၺ်ႈၸႂ်ၼႆႉ မၼ်းဢမ်ႇပေႃးဢိမ်ႇမႃး မၼ်းဢမ်ႇထိုင်ပွတ်ႇလီဢႃႈ။ ပေႃးဝႃႈလႆႈၼူမ်ယႃႈၼူမ်ယဝ်ႉတႄႉၵေႃႈ မိူၼ်ႁၢင်ႈဝႃႈထူၺ်ႈၸႂ်ငၢႆႈမႃးဝႃႈသင်ဝႃႈ ႁဵတ်းၼႆႁဵဝ်ႈၵေႃႈ ဢဝ်တိတ်းၸပ်းယိၼ်းယႃႈၼူမ်ၵႂႃႇၼႆ လွင်ႈၼႆႉ တၢင်းၾၢႆႇပၢႆးယူႇလီၶဝ်ၼႄႉၼမ်းဝႃႈ သင်ဝႃႈထူၺ်ႈၸႂ်ဢမ်ႇဢိမ်ႇႁႃႉသင်ႁႃႉၼႆ ႁႂ်ႈၸႂ်ႉလွၵ်းလၢႆးလၢင်ႉၶူႈၼင်ၼေႃႈ ဢဝ်ၼမ်ႉၵိူဝ်ၼႆႉ မႃးလၢင်ႉၶူႈၼင်ဢဝ်ၶႃႈလႄႈ မၼ်းတေလီၼႆဝႃႈၼႃႇ။ မၼ်းတေလီတႄႉတႄႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ လႆႈတႅမ်ႈတၢင်ႇပၼ်ၾၢင်ႉဝႆႉဝႃႈၼႆၶႃႈ။ ပေႃးဝႃႈမႃးလၢတ်ႈၸိူင်ႉၼႆၼႆႉၶႃႈၼႃႇ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈလၢႆၵေႃႉၼႆႉၵေႃႈ တေလႆႈၸႂ်ၼူမ်ယႃႈၼူမ်ၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးၶႃႈႁဝ်းသၢႆမွၵ်ႇႁွမ်ၶႃႈၼႃႇ။ မိူဝ်ႈဢွၼ်တၢင်းၼႆႉၼႆ ယႃႈၼူမ်ၼႆႉၵေႃႈ ၸိုၵ်းၼူမ်ၼႃႇ။ ပေႃးဝႃႈၼူမ်တိၵ်းတိၵ်းၼႆ မၼ်းတိတ်းၸပ်းၸွႆးယိၼ်းမၼ်းၼၼ်ႉယဝ်ႉၶႃႈ။ ပေႃးဝႃႈဢမ်ႇလႆႈၼူမ်ၼႆ မိူၼ်ႁၢင်ႈၶၢတ်ႇဢီႈသင်ဝႆႉႁေမဵဝ်းမဵဝ်းၼေႃႈ။ ပေႃးဝႃႈလႆႈၼူမ်ယဝ်ႉတႄႉ ဢႃႇရူမ်ႇမိူၼ်ႁၢင်ႈလီၵျေႃႇလူင်ဝႆႉ ႁဵတ်းၸိူင်ႉၼႆၼႃႇ။ ႁေလႄႈ မိူဝ်ႈပွၵ်ႈၼိုင်ႈၵေႃႈ ယၢမ်ႈဢၢၼ်ႇမႅၼ်ႈၺႃးၶႃႈၼေႃႈ။ ပိူၼ်ႈၵေႃႈ မိူဝ်ႈဢွၼ်တၢင်းၼႆႉ ပိူၼ်ႈၵေႃႈလၢတ်ႈဝႃႈ ပေႃးဝႃႈၼူမ်ယႃႈၼႆႉ ၵမ်းပိူၼ်ႈတေဝႃႈပဵၼ်ၵူၼ်းတီႈဢမ်ႇယူႇလီယဝ်ႉ ဢဝ်ယႃႈၼူမ်တိတ်းတူဝ်ယူႇတႃႇသေႇၼႆ။ တင်ႈတႄႇမိူဝ်ႈၼၼ်ႉမႃးၼႆႉၶႃႈ ႁဝ်းၵေႃႈဢမ်ႇၼူမ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈဢမ်ႇၼူမ်မႃးၵေႃႈ ၶၢဝ်းတၢင်း 4-5-6 ပီယဝ်ႉ မၼ်းၵေႃႈတိုတ်းလႆႈယူႇၼႆၼႃႇ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ် ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်တိတ်းၸပ်းယိၼ်း ယႃႈၼူမ်ယႃႈသင်ဝႆႉယူႇၼႆၵေႃႈ တိုတ်းဝၼ်းမိူဝ်ႈၼႆႉၵေႃႈ ဢမ်ႇပႆႇတူၵ်းလိုၼ်းၼင်ႇၵဝ်ႇၼႆၶႃႈၼေႃႈ။ ၶႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉဝႃႈ လႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။